ဢေႃႈၶႃႈ မႂ်ႇသုင်ၶႃႈ။ ၼႂ်းဝီႇတီႇဢူဝ်ႇၶလိပ်ႉၼႆႉၼႆႉ ၶႃႈႁဝ်းတေမႃးၼႄပၼ် လၢႆးသမၵ်း ဝႅပ်ႉသၢႆႉၶွင် Binance ၶႃႈၼေႃႈ။ ပဵၼ်ဝႅပ်ႉသၢႆႉဢၼ်တေဝႆႉသိုဝ်ႉၶၢႆငိုၼ်း ၶရိပ်ႉတူဝ်ႇၶရႅၼ်ႇသီႇ ၶႃႈၼေႃႈ။ ပဵၼ်ဝႅပ်ႉသၢႆႉဢၼ်တပ်ႉၼိုင်ႈၶွင်လူၵ်ႈၶႃႈၼေႃႈ၊ ဢၼ်မီးၵူၼ်းသိုဝ်ႉၶၢႆၼမ်လိူဝ်ပိူၼ်ႈတီႈသုတ်းၶႃႈၼေႃႈ။ ယဝ်ႉၵေႃႈ တေပဵၼ်ဝႅပ်ႉသၢႆႉတီႈဢၼ်မီးၵႃႈထမ်းၼဵမ်း ၵႃႈၶွၼ်ႇမၼ်းၼၼ်ႉၶႃႈၼေႃႈ၊ လႆႈဝႃႈထုၵ်ႇတႄႉတႄႉၶႃႈၼေႃႈ။ ၵႃႈၶွၼ်ႇတေမီးယူႇ မွၵ်ႈၵႃႈၼႆႉၶႃႈ။ ဢၼ်ၼႆႉပဵၼ် တေမီးပဵၼ် လႄႇဝႄႇ ၶႃႈၼေႃႈ၊ VIP 1 VIP 2 တင်ႈဢဝ် 0 ၵၼ်ၼေႃႈ။ ယဝ်ႉၵေႃႈ ပေႃးဝႃႈသမၵ်းမႂ်ႇမႂ်ႇၼႆၵေႃႈ တေပဵၼ် VIP 0 ၼႆႉၶႃႈၼေႃႈ၊ တေပဵၼ်ထႅဝ်ၼႆႉ ထႅဝ်ၼိုင်ႈၼႆႉ။ ၵႃႈထမ်းၼဵမ်း ၵႃႈၽႃႇသီႇ ၵႃႈၶွၼ်ႇမၼ်းတေယူႇတီႈၼႆႈၶႃႈ၊ ယူႇတီႈ 0.0750 ၼႆႉၶႃႈ ပိူဝ်ႇသႅၼ်ႉ ဢမ်ႇတဵမ် 1% ၶႃႈၼႃႇ၊ လႆႈဝႃႈထုၵ်ႇတႄႉတႄႉၶႃႈၼေႃႈ။ ယဝ်ႉၵေႃႈ တေမီးထႅပ်ႈတၢင်းၼိူဝ်ၼႆႉၶႃႈ၊ ယဝ်ႉၵေႃႈ တေတႅၵ်ႇတၢင်ႇၵၼ်ပႆ တေဢမ်ႇမိူၼ်ၵၼ်ၶႃႈၼေႃႈ။ ပေႃးဝႃႈ လႄႇဝႄႇမၼ်းၼမ်ၶိုၼ်ႈ ၼမ်ၶိုၼ်ႈၼႆၵေႃႈ ၵႃႈထမ်းၼဵမ်းၵေႃႈ တေထုၵ်ႇလူင်း ထုၵ်ႇလူင်းၶႃႈၼေႃႈ။ ဢူဝ်ႇၶေႇ ၵမ်းၼႆႉ ႁဝ်းမႃးတီႈၼႃႈဝႅပ်ႉသၢႆႉ Binance ၶႃႈၼေႃႈ။ လိင်ႉယူႇတၢင်းတႂ်ႈၶလိပ်ႉၶႃႈ၊ ၶဝ်ႈၵႂႃႇတူၺ်းတၢင်းတႂ်ႈၶႃႈ။ ယဝ်ႉၵေႃႈ မႃးတီႈ ရီႇၵျိတ်ႉသတႃႇ တူဝ်ၼႆႉၶႃႈ။ ပေႃးဝႃႈ ၶွင်ၽႂ်လႆႈဢၢၼ်ႇဢင်းၵိတ်ႉပဵၼ်ၼႆၵေႃႈ ဢဝ်ပဵၼ်ၽႃႇသႃႇတီႈႁဝ်းဢၢၼ်ႇပဵၼ်လႆႈၶႃႈၼေႃႈ၊ ၽႃႇသႃႇထႆး ၽႃႇသႃႇၶႄႇ ၼမ်ၼမ်ၶႃႈ။ ယဝ်ႉၵေႃႈ ၶဝ်ႈမႃးတီႈ ရီႇၵျိတ်ႉသတႃႇ ၼႆႉၶႃႈ။ ယဝ်ႉၵေႃႈ ႁႂ်ႈႁဝ်းတႅမ်ႈမၢႆဢီးမေးလ်ၶွင်ႁဝ်းၶႃႈၼေႃႈ။ ယဝ်ႉၵေႃႈ တႅမ်ႈမၢႆလပ်ႉၶွင်ႁဝ်း။ ဢၼ်ၼႆႉၶႃႈ ပေႃးဝႃႈမီးၵေႃႈသႂ်ႇ၊ ပေႃးဝႃႈဢမ်ႇမီးၵေႃႈဢမ်ႇသႂ်ႇ ဢမ်ႇပဵၼ်သင်ၶႃႈ။ သင်ၶႂ်ႈသႂ်ႇၼႆ သႂ်ႇဢၼ်ၼႆႉၶႃႈ၊ သႂ်ႇၶွင်ၶႃႈၼႆႉၶႃႈၼေႃႈ၊ သႂ်ႇတူဝ်ၼႆႉၶႃႈ။ ယဝ်ႉၵေႃႈ ပေႃးယဝ်ႉၼႆၵေႃႈ တဵၵ်း create account ၼႆႉၶႃႈ။ ယဝ်ႉၵေႃႈ လႆႈဢၼ်ၼႆႉၵႂႃႇ၊ ဢၼ်ၼၼ်ႉ မၼ်းတေတူၺ်းသွပ်ႇပၼ်ႁဝ်းၼေႃႈ ဝႃႈႁဝ်းပဵၼ်ၵူၼ်းၼႃႇ ပဵၼ်ႁုၼ်ႇယူၼ်းၼႃႇ ပဵၼ်ရူဝ်ႇပွတ်ႉၼႃႇ ၸိူင်ႉၼႆၶႃႈၼေႃႈ။ ယဝ်ႉၵေႃႈ တေဢွၵ်ႇမႃးၼႃႈၼႆႉၶႃႈ။ ယဝ်ႉၵေႃႈ ၵမ်းၼႆႉ မၼ်းတေသူင်ႇမၢႆဢီးမေးလ် မၢႆလပ်ႉႁူၵ်းတူဝ် မႃးတီႈဢီးမေးလ်ၶွင်ႁဝ်းၼေႃႈ။ ႁဝ်းၵေႃႈ ၶဝ်ႈၵႂႃႇတူၺ်းတီႈဢီးမေးလ်ၶွင်ႁဝ်း။ တၢင်း Binance ၶဝ်တေသူင်ႇမၢႆလပ်ႉမႃးၶႃႈၼေႃႈ။ တီႈၼိုင်ႈ ၼႆႉၶႃႈ တူဝ်ၼႆႉၶႃႈ ႁူၵ်းတူဝ်ၼႆႉၶႃႈ။ ႁဝ်းၵေႃႈ ၶွပ်ႉပီႇၵႂႃႇ ယဝ်ႉၵေႃႈ ဢဝ်မႃးဝႆႉတီႈ မႃးဝၢင်းၼႆႉ ယဝ်ႉၵေႃႈ မၼ်းၵေႃႈတေၵၢင်ၵွႆးမၼ်းၶႃႈၼေႃႈ။ ၵမ်းၼႆႉ ပေႃးမႃးထိုင်ယဝ်ႉၼႆၵေႃႈ လႆႈဝႃႈ လဵပ်ႈလွႆႉၶွင်ၵၢၼ်လူင်းထပဵၼ်းၵႂႃႇယဝ်ႉ ၼိုင်ႈသတႅပ်ႉၶႃႈၼေႃႈ။ Welcome to Binance. ဢူဝ်ႇၶေႇ လဵပ်ႈလွႆႉၵႂႃႇယဝ်ႉ ၼိုင်ႈသတႅပ်ႉ။ ၵမ်းၼႆႉ ႁႂ်ႈဢူၺ်းၵေႃႉၶဝ် မႃးတီႈ go to dashboard တီႈၼႆႈၶႃႈ။ ပေႃးမႃးတီႈၼႆႈယဝ်ႉၼႆ မၼ်းတေဢွၵ်ႇမႃးၼႃႈၼႆႉၶႃႈၼေႃႈ။ မၼ်းတေဢွၵ်ႇမႃးမိူၼ်ၼႆၵမ်းလဵဝ်ၶႃႈ။ မၼ်းတေႁႂ်ႈႁဝ်းႁဵတ်း security verification ၼႆႉၶႃႈၼေႃႈ။ ဢၼ်ၼႆႉ မၼ်းတေႁဵတ်းပၼ်လွင်ႈႁူမ်ႇလူမ်ႈၶွင်ဝႅပ်ႉသၢႆႉၶွင်ႁဝ်း။ မိူဝ်ႈႁဝ်းၶဝ်ႈမႃး ႁဝ်းၶဝ်ႈ ล็อกอิน ၶဝ်ႈမႃးၼႂ်းဝႅပ်ႉသၢႆႉ Binance လႄႈ မိူဝ်ႈႁဝ်းတေဢူၼ်းငိုၼ်းဢွၵ်ႇၼၼ်ႉၶႃႈၼေႃႈ မၼ်းတေႁဵတ်းပၼ်လွင်ႈႁူမ်ႇလူမ်ႈႁဝ်း ၼင်ႇႁိုဝ် ႁႅၵ်ႉၵိူဝ်ႇၶဝ် ၼင်ႇႁိုဝ် ၵူၼ်းလၵ်ႉၵူၼ်းၸူၼ်ၶဝ် တေဢမ်ႇၸၢင်ႈၶဝ်ႈမႃးယႃႉမႃးတဝ်ၼႂ်းဢႅပ်ႉၼင်ငိုၼ်းႁဝ်းလႆႈၶႃႈၼေႃႈ။ ယဝ်ႉၵေႃႈ ႁဝ်းလိူၵ်ႈၼိုင်ႈဢၼ်ၶႃႈ။ ႁဝ်းၶႂ်ႈႁဵတ်းဢၼ်လႂ်ၵေႃႈလႆႈၶႃႈ။ ၶႂ်ႈဢဝ် verify မၢႆၾူၼ်းဢႃႈ ၶႂ်ႈဢဝ် verify တၢင်း Google verification ဢႃႈ ၼၼ်ႉပဵၼ် Google Authenticator ၶႃႈၼႆႉၼႃႇ။ ႁဝ်းတေဢဝ်ပဵၼ် Google Authenticator ၼႆႉၶႃႈၼေႃႈ။ တဵၵ်းတူဝ်ၼႆႉၶႃႈ။ ဢူၺ်းၵေႃႉၶဝ် ၶႂ်ႈဢဝ်ဢၼ်လႂ်ၵေႃႈလႆႈၶႃႈၼေႃႈ။ လိူၵ်ႈလႆႈတၢမ်းၸႂ်ၶႃႈ။ ႁဝ်းတေဢဝ် Google Authentication ၼႆႉၶႃႈ။ ယဝ်ႉၵေႃႈ မႃးတီႈၼႆႈၶႃႈ။ ယဝ်ႉၵေႃႈ မၢႆၼိုင်ႈ မၼ်းတေႁႂ်ႈႁဝ်း ดาวน์โหลด ဢႅပ်ႉတူဝ်ၼႆႉၶႃႈ။ ဢႅပ်ႉ Google Authenticator ၼႆႉၶႃႈ။ ႁဝ်းၵေႃႈ install ၼႂ်းၾူၼ်းႁဝ်းၶႃႈၼေႃႈ။ ယဝ်ႉၵေႃႈ မႃး next next ၶဝ်ႈမႃးတီႈသွင် ႁႂ်ႈႁဝ်း သၵႅၼ်ႇ ဢဝ်တီႈၼႆႈၶႃႈ။ ယဝ်ႉၵေႃႈ ၶဝ်ႈမႃးတီႈတူဝ်ၼႆႉၶႃႈ။ တီႈဢၼ်ပဵၼ်ဢပွင်းတီႈၼႆႈၶႃႈၼေႃႈ။ တၢင်းတႂ်ႈၼႆႉ တဵၵ်းဢပွင်း ယဝ်ႉၵေႃႈ တဵၵ်းတီႈဢၼ်ႁၢင်ႈ သၵႅၼ်ႇ QR ၶူတ်ႉ ႁၢင်ႈၵႅမ်ႇမရႃႇၼႃႇ။ ယဝ်ႉၵေႃႈ ႁဝ်းသၵႅၼ်ႇသႂ်ႇတီႈဢၼ်ပဵၼ်ၶူတ်ႉဢၼ်ၼၼ်ႉ ယဝ်ႉၵေႃႈ မၼ်းၵေႃႈတေဢွၵ်ႇမႃးတၢင်းတႂ်ႈၼႆႉၶႃႈၼေႃႈ။ ၶွင်ၶႃႈတေဢွၵ်ႇမႃးတၢင်းသုတ်းသုတ်းၼႆႉ ပေႃးဝႃႈၶွင်ဢူၺ်းၵေႃႉၶဝ်တႄႉ တေဢွၵ်ႇမႃးတၢင်းပိူၼ်ႈၼၼ်ႉၼေႃႈ။ ယဝ်ႉၵေႃႈ တဵၵ်း next ၵႂႃႇတီႈၼႃႈၸေႃးၶွမ်းႁဝ်း။ ဢၼ်ၼႆႉ လမ်ႇလွင်ႈမႃးၶႃႈၼႃႇ။ ပေႃးဝႃႈဢူၺ်းၵေႃႉၶဝ်ၵေႃႈ လႆႈသေ ဢႅပ်ႉ Authenticator ဢၼ်လူတ်ႇမႃးမိူဝ်ႈၵႆႈ လႄႈ ထုၵ်ႇလူပ်းပႅတ်ႈ ဢမ်ႇၼၼ်ၵေႃႈ ၾူၼ်းႁၢႆၸိူင်ႉၼႆ မၢႆလပ်ႉတူဝ်ၼႆႉၶႃႈ ႁဝ်းၵဵပ်းဝႆႉၶႃႈ။ ၵဵပ်းဝႆႉၼႂ်းၾူၼ်းၵေႃႈလီ ၼႂ်းၶွမ်းၵေႃႈလီ ၼႂ်းပပ်ႉၵေႃႈလီၼႆႉ ဢၼ်ၼႆႉတေပဵၼ်တူဝ်ၸွႆႈၶွင်ႁဝ်းၶႃႈၼေႃႈ။ ႁဵတ်းႁႂ်ႈႁဝ်းဢဝ်မႃးၶိုၼ်းလႆႈၶႃႈၼေႃႈ။ ယဝ်ႉၵေႃႈ ႁဝ်းတဵၵ်း next ၵႂႃႇထႅင်ႈၵမ်းၶႃႈ။ ၵမ်းၼႆႉ တၢင်း Binance ၶဝ်တေသူင်ႇမၢႆလပ်ႉမႃးပၼ်ႁဝ်းထႅင်ႈလွမ်ႉၶႃႈၼေႃႈ။ ႁႂ်ႈႁဝ်းမိူဝ်းတီႈဢီးမေးလ်ၶွင်ႁဝ်းၶႃႈ။ ပေႃးဝႃႈၶွင်ၽႂ်လႄႈ ပႆႇမႃးၼႆၵေႃႈ တဵၵ်း resend code ၼႆၶႃႈ။ ၵေႃႈတေမႃးတီႈဢီးမေးလ်ၶွင်ႁဝ်း။ ဢူဝ်ႇၶေႇ ဢွၵ်ႇမႃး ၵေႃႈႁႂ်ႈႁဝ်း ၶွပ်ႉပီႇ မၢႆလပ်ႉႁူၵ်းတူဝ်ၼႆႉ ယဝ်ႉၵေႃႈမႃးဝၢင်းတီႈၼႆႈၶႃႈၼေႃႈ။ ႁဝ်းမီးၶၢဝ်းယၢမ်း 1 ၼႃးထီးၶႃႈ။ ယဝ်ႉၵေႃႈ တီႈသွင် ႁႂ်ႈႁဝ်းၵႂႃႇဢဝ်မၢႆလပ်ႉတီႈ Google Authenticator တီႈဢၼ်ႁဝ်းတၢဝ်းလူတ်ႇၼၼ်ႉၶႃႈၼေႃႈ တီႈၼႂ်းဢႅပ်ႉၶွင်ႁဝ်းၼၼ်ႉ။ ယဝ်ႉၵေႃႈ ႁဝ်းတူၺ်းတီႈၼႂ်းၾူၼ်းၶွင်ႁဝ်း ၵေႃႈႁဝ်းတႅမ်ႈသႂ်ႇၶႃႈၼေႃႈ။ ဢၼ်ၼႆႉၵေႃႈ မီးၶၢဝ်းယၢမ်း 1 ၼႃးထီး မိူၼ်ၵၼ်ၶႃႈ။ ယဝ်ႉၵေႃႈ ႁဝ်းပေႃးယဝ်ႉၼႆၵေႃႈ တဵၵ်း သပ်ႉမိတ်ႉ ၵႂႃႇၶႃႈ။ ဢေႃႈ ၽိတ်းဝႆႉၶႃႈ။ မီးၶၢဝ်းယၢမ်း 1 ၼႃးထီး တၼ်းႁူဝ် တၼ်းယူႇ။ ယဝ်ႉၵေႃႈ ႁဝ်းပေႃးယဝ်ႉၼႆၵေႃႈ တဵၵ်း သပ်ႉမိတ်ႉ ၵႂႃႇၶႃႈ။ ၵမ်းၼႆႉၵေႃႈ လဵပ်ႈလွႆးယဝ်ႉၶႃႈ။ ႁၼ်ၼႃႈၼႆႉမႃးၼႆၵေႃႈ လႆႈဝႃႈ လဵပ်ႈလွႆးၶႃႈၼေႃႈ။ သမၵ်ႉလဵပ်ႈလွႆး လဵပ်ႈလွႆးၵႂႃႇ ၵူႈၸိူဝ်ႉၵူႈမဵဝ်းၶႃႈ။ ၵမ်းၼႆႉ ထႅင်ႈ သတႅပ်ႉၼိုင်ႈၶႃႈၼေႃႈ။ ၵၢၼ်ၽၢၵ်ႇငိုၼ်းၶႃႈၼႃႇ။ ႁဝ်းတေလႆႈဢူၼ်းငိုၼ်းၶဝ်ႈမႃးၼႂ်းပၼ်းၶျီးၶွင် Binance ၶႃႈၼေႃႈ။ တႃႇတေဢဝ်ၵႂႃႇ သိုဝ်ႉၶၢႆလဵၼ်ၶရိပ်ႉတူဝ်ႇၶႃႈၼေႃႈ။ ဢၼ်ၼႆႉႁဝ်းဝႆႉပဵၼ်ထႅင်ႈတွၼ်ႈၶႃႈၼေႃႈ။ ဢၼ်လၢႆးၽၢၵ်ႇငိုၼ်း လၢႆးသိုဝ်ႉၶၢႆၼႆႉ ၵေႃႈ ဢၼ်ၼႆႉၵေႃႈတေပဵၼ် ၽွတ်ႉၶွင်ႁဝ်းၶႃႈၼေႃႈ တီႈဝႆႉငိုၼ်းၶွင်ႁဝ်း။ ၼႃႈတႃတေမိူၼ်ၼႆၶႃႈ။ ၼႃႈတႃၵပဝ်ႇငိုၼ်းၶွင်ႁဝ်းၶႃႈၼေႃႈ။ ယဝ်ႉၵေႃႈ ၽႂ်ႁဵတ်းယဝ်ႉၼႆၵေႃႈ ၶဝ်ႈတူၺ်းၶႃႈၼႃႇ။ ၶဝ်ႈတူၺ်းလႆႈၵူႈတီႈၶႃႈၼေႃႈ။ ပၼ်ၶလိပ်ႉၼႃႈ ႁဝ်းၵွႆႈမႃးသွၼ်ၵၼ်ထႅင်ႈၶႃႈၼေႃႈ။ သွၼ်လၢႆးၽၢၵ်ႇငိုၼ်း လၢႆးသိုဝ်ႉၶၢႆၼႆႉ ၸိူင်ႉၼႆၸႃႉၵႂႃႇၶႃႈၼေႃႈ။ ၵေႃႈ ဝီႇတီႇဢူဝ်ႇၶလိပ်ႉၼႆႉၼႆၵေႃႈ ယွၼ်းလိုဝ်ႈဝႆႉၵႃႈၼႆႉ ၵူၺ်းၵွၼ်ႇၶႃႈၼေႃႈ။ မႂ်ႇသုင်ၶႃႈ။